မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉ လိူၼ် 6 လွင်ႈ 5 ၶမ်ႈ တူၵ်းမႅၼ်ႈဝၼ်းသုၵ်း ဝၼ်းထီႉ 16 ဝၼ်း လိူၼ်ထူၼ်ႈ 5 ပီ 2025 ႁူပ်ႉထူပ်းၵၼ်တီႈၼႂ်းၶၵ်ႉတွၼ်ႈၶၢဝ်ႇငၢဝ်း။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ၶၢဝ်ႇငၢဝ်းလၢႆလၢႆႁူဝ်သေ သိုပ်ႇတၢင်ႇပၼ်ၵႂႃႇထႅင်ႈယူႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ သိုၵ်းၵူဝ်းၵၢင်ႉ တိုၵ်ႉပၵ်းတပ်ႉဝႆႉ ႁိမ်းသႅင်ၵႅဝ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇယူႇၼႆၶႃႈဢေႃႈ။ တေႃႇထိုင်တီႈၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ်တိုၵ်ႉပၵ်းတပ်ႉဝႆႉ ၸွမ်းသဵၼ်ႈတၢင်းၵူႈသဵၼ်ႈ ဢၼ်ၵႂႃႇၸူးတပ်ႉသႅင်ၵႅဝ်ႈ မိူင်းတႆးပွတ်းႁွင်ႇ ဢၼ်သိုၵ်းတႆး SSPP/SSA ၶဝ်ၵုမ်းၵမ်ဝႆႉၼၼ်ႉယူႇၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈပၼ်ႁႃပတိၶၢတ်ႈၵၢၼ်သိုၵ်း ၼႂ်းၵႄႈၵၢင်သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉၶဝ် ဢၼ်ၵိူတ်ႇၶိုၼ်ႈ ယွၼ်ႉပိူဝ်ႈမေႃႇထၢၼ်ႇႁိၼ်ၵျွၵ်ႉမီးတူၺ်း တီႈဝၢၼ်ႈၼမ်ႉမႃႉ ၸႄႈဝဵင်းသီႇပေႃႉ တီႈၼႂ်းဝၼ်းထီႉ 28 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉၼႆ တေႃႇထိုင်ယၢမ်းတေႃႈလဵဝ် မီးၵႂႃႇၶၢဝ်းတၢင်း 2 ပတ်ႉပၢႆယဝ်ႉ ဝႃႈၼင်ႇၼႆသေတႃႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇသေလႄႈ ၽၢႆႇသိုၵ်းၵူဝ်းၵၢင်ႉၶဝ် ယင်းတိုၵ်ႉပၵ်းတပ်ႉဝႆႉ ၸွမ်းသဵၼ်ႈတၢင်းၵူႈသဵၼ်ႈ တႃႇၵႂႃႇၸူးတပ်ႉသႅင်ၵႅဝ်ႈ ဢၼ်သိုၵ်းတႆး SSPP ၶဝ်ၵုမ်းၵမ်ဝႆႉၼၼ်ႉယူႇၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉႁေလႄႈ ယူႇတီႈၵူၼ်းပိုၼ်ႉတီႈသီႇပေႃႉၵေႃႉၼိုင်ႈ လၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈ ၸွမ်းသဵၼ်ႈတၢင်းၼမ်ႉမႃႉ သႅင်ၵႅဝ်ႈ ႁူဝ်ယႃႉ ပၢင်ၼိဝ်ႉ ဝႃႈၸိူဝ်းၼႆႉ တပ်ႉသိုၵ်းၵူဝ်းၵၢင်ႉၶဝ် တိုၵ်ႉပၵ်းတပ်ႉဝႆႉယူႇၶႃႈဢေႃႈ။ ၶဝ်ငူပ်ႉငီႉၵၼ်ဢမ်ႇလႆႈလႄႈ မႆႈၸႂ်ၵူဝ်ပဵၼ်ပၢင်တိုၵ်းၼႃႇ သိုပ်ႇလၢတ်ႈၼင်ႇၼႆၶႃႈဢေႃႈ။ တႄႇဢဝ်တီႈၼႂ်းဝၼ်းထီႉ 1 ဝၼ်း လိူၼ်ထူၼ်ႈ 5 ၼၼ်ႉမႃး သိုၵ်းၵူဝ်းၵၢင်ႉၶဝ် ဢဝ်ဢဵၼ်ႁႅင်းသိုၵ်းၼပ်ႉပၢၵ်ႇသေလႄႈ ထႅမ်ႁႅင်းသိုၵ်းၶဝ်ႈၸူးၼႃႈလိၼ်ၵုမ်းၵမ် တပ်ႉသိုၵ်းတႆး SSPP/SSA တီႈႁိမ်းဝၢၼ်ႈတႃႈလူင်လႄႈ လွႆငိုၼ်းသေ ၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 5 ပီ 2025 ၼၼ်ႉသမ်ႉ သေႃႇသူၼ်းၵူၼ်းဝၢၼ်ႈသူပ်းလၢင်းၵုင်းသႃႇ တီႈၼႂ်းၸႄႈဝဵင်းသီႇပေႃႉ ၸတ်းႁဵတ်းပၢင်ၵုမ်ပႃးထႅင်ႈၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ တီႈၼႂ်းလိူၼ်ထူၼ်ႈ 5 ၼႆႉ ၼင်ႇၽူႈၶဝ်ႈၸုမ်းၼႂ်း FPNCC ၼႆႁေလႄႈ သွင်ၽၢႆႇႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း တီႈၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉသေ ဢုပ်ႇဢူဝ်းငူပ်ႉငီႉၵၼ်ဝႃႈ သင်သိုၵ်းၵူဝ်းၵၢင်ႉထွႆသိုၵ်းပၼ်တၢင်းသႅင်ၵႅဝ်ႈ ၼမ်ႉမႃႉ ႁၢင်ၼႃးၸိုင် ၽၢႆႇသိုၵ်းတႆး SSPP ၵေႃႈတေလႆႈထွႆတပ်ႉ ဢၼ်မီးတင်းမူႇၸေႊ ၵူတ်ႉၶၢႆသေ တုၵ်းယွၼ်းပႃး ယႃႇႁႂ်ႈသိုၵ်းတႆးၵဵပ်းၶွၼ်ႇပႃး ၸွမ်းသဵၼ်ႈတၢင်းလူင်ပျီႇထွင်ႇၸုလႄႈ ယွၼ်ႉၸိူဝ်းၼႆႉႁေလႄႈ တီႈပၢင်ၵုမ်ၼၼ်ႉ ဢမ်ႇမီးလွင်ႈလႆႈၸႂ်ၵၼ်သေၶေႃႈသေၵမ်းသေယဝ်ႉ ပၢင်ၵုမ်ၸင်ႇယဝ်ႉပႅတ်ႈၼႆၶႃႈဢေႃႈ။ မိူၼ်ၼင်ႇတပ်ႉသႅင်ၵႅဝ်ႈ ပႃးလႄႈ သိုၵ်းတႆး SSPP ၵုမ်းၵမ်ၼႆႉတႄႉၵေႃႈ သိုၵ်းၵူဝ်းၵၢင်ႉၶဝ် ၶဝ်ႈယိုတ်းၵုမ်းလႆႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈၼၼ်ႉၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼင်ႇၼႆသေတႃႉၵေႃႈ ယူႇတီႈႁွင်ႈၵၢၼ်ၽၢႆႇပိုၼ်ၽၢဝ်ႇသူၼ်းတုမ် SSPP/SSA ပိုၼ်ၽၢဝ်ႇ ၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ တပ်ႉသႅင်ၵႅဝ်ႈၼႆႉ ၶိုၼ်းၵုမ်းၵမ်လႆႈယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်းတႆး SSPP/SSA ၼၼ်ႉ ပႃးထႅင်ႈဝႃႈ သိုၵ်းၵူဝ်းၵၢင်ႉ ထူဝ်းသိုၵ်းၶဝ်ႈၸူးတပ်ႉသိုၵ်းတႆး ဢၼ်ပၵ်းဝႆႉၸွမ်းဝၢၼ်ႈၼႃးၼၢင်း ယဝ်ႉၵေႃႈ ဝၢၼ်ႈၼႃးတေႃႇ ဝၢၼ်ႈၶူဝ်ၼၢင်းၽႃႉ ဝၢၼ်ႈတိုင်းႁႆး ဝၢၼ်ႈသႅင်ၵႅဝ်ႈ ဝၢၼ်ႈၼႃးတွင်ႉ ဝၢၼ်ႈၼႃးမၢၵ်ႇၶေႃ ဝၢၼ်ႈၽႃၸေႈ ၸိူဝ်းၼႆႉလႄႈ သွင်ၽၢႆႇၸင်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆ ပိုၼ်ၽၢဝ်ႇဝႆႉပႃးၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ တိုၵ်ႉပၵ်းတပ်ႉဝႆႉ ႁိမ်းသႅင်ၵႅဝ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉယူႇၶႃႈဢေႃႈ။ လိူဝ်ၼၼ်ႉ သိုပ်ႇတူၺ်းထႅင်ႈလွင်ႈဝႃႈ ႁူဝ်ပဝ်ႈၵဝ်ႇသိုၵ်းၶၢင် KIO KIA ဢူးလႃႉၺေႃႇ ၸွင်းႁႆးယႃး လူႉတၢႆ။ ႁူဝ်ပဝ်ႈၵဝ်ႇ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO KIA ဢၼ်မီးၸိုဝ်ႈဝႃႈ ဢူးလႃႉၺေႃႇ ၸွင်းႁႆးယႃး လူႉသဵင်ႈတၢႆၵႂႃႇ တီႈၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ယၢမ်းႁူဝ်ၼႂ် 7 မူင်းပၢႆၼၼ်ႉၼႆ လႆႈႁူႉၸွမ်းတီႈၵူၼ်းၸမ်ၸႂ်တပ်ႉသိုၵ်းၶၢင် လၢတ်ႈဝႆႉၼင်ႇၼႆၶႃႈဢေႃႈ။ ယူႇတီႈၵူၼ်းၸမ်ၸႂ်တပ်ႉသိုၵ်းၶၢင် KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မၼ်းၸဝ်ႈဢသၢၵ်ႈယႂ်ႇယဝ်ႉၶႃႈ မီး 87 ပီယဝ်ႉဢေႃႈ။ ယွၼ်ႉဢႃႇယုယႂ်ႇႁေလႄႈ ၸင်ႇဢဝ်ၼႃႈတီႈပုၼ်ႈၽွၼ်း ဢၢပ်ႈပၼ်ႁူဝ်ပဝ်ႈၸဝ်ႈသိုၵ်းလူင် ဢူးဢႅၼ်ႇပၼ်ႇလႃႉသေ လိုဝ်ႈၵၢၼ်ၵႂႃႇၶႃႈဢေႃႈ လၢတ်ႈၼင်ႇၼႆ။ ႁူဝ်ပဝ်ႈၵဝ်ႇသိုၵ်းၶၢင် KIA ဢူးလႃႉၺေႃႇ ၸွင်းႁႆးယႃး ၼႆႉတႄႉၵေႃႈ ဢမ်ႇယူႇလီသေလႄႈ လူႉသဵင်ႈတၢႆၵႂႃႇ တီႈႁိူၼ်းမၼ်းၸဝ်ႈ ဝဵင်းလၢႆႇၸႃႇ ပွၵ်ႉမၢႆ 1 ၼၼ်ႉ။ ယူႇတီႈလႅင်ႈၶၢဝ်ႇ သိုပ်ႇလၢတ်ႈဝႆႉထႅင်ႈဝႃႈ မၼ်းၸဝ်ႈၼႆႉ ဢမ်ႇယူႇလီမႃးႁိုင်ယဝ်ႉၶႃႈ၊ ဢႃႇယုၵေႃႈယႂ်ႇယဝ်ႉၶႃႈၼႃႇၼေႃႈ။ လူႉသဵင်ႈၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ယၢမ်းၵၢင်ၼႂ် 7 မူင်းပၢႆၼၼ်ႉၶႃႈဢေႃႈ လၢတ်ႈဝႆႉၼင်ႇၼႆ။ မိူၼ်ၼင်ႇ ႁူဝ်ပဝ်ႈၵဝ်ႇသိုၵ်းၶၢင် KIA ဢူးလၢႆႉၺေႃႇ ၸွင်းႁႆးယႃးၼႆႉ လႆႈႁပ်ႉၸုမ်ႈတီႈၸၼ်ႉၸွမ်တႃႈၵုင်ႈ မိူဝ်ႈပီ 1960 သေလႄႈ ၽိူဝ်ႇထိုင်မႃးပီ 1964 ၼၼ်ႉ တႄႇၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၶၢင်မႃး။ ထိုင်မႃးပီ 2006 လိူၼ်ၸူႇလၢႆႇ တေႃႇပေႃးထိုင်ပီ 2017 ၼႆႉ ႁပ်ႉၼႃႈတီႈပုၼ်ႈၽွၼ်းပဵၼ်ႁူဝ်ပဝ်ႈတပ်ႉသိုၵ်းၶၢင် KIO KIA မႃးၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ ႁူဝ်ပဝ်ႈၵဝ်ႇသိုၵ်းၶၢင် KIO KIA ဢူးလၢႆႉၺေႃႇသွင်း ႁႂ်ႈယႃႉလူႉတၢႆၼၼ်ႉၶႃႈ။ လိူဝ်ၼၼ်ႉၵေႃႈ သိုၵ်းလွႆႁေႃႈလိုပ်ႈသိုၵ်းၶၢင် တီႈၵဵတ်ႉမိူင်းမေႃႇ ဢမ်ႇၼၼ်ၵေႃႈ မိူင်းမေႃး သွင်တပ်ႉ ႁႂ်ႈၶၢႆႉပၼ်ၶဝ်ထႅင်ႈလႄႈ သွင်ၽၢႆႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉထႅင်ႈယူႇၼႆၶႃႈဢေႃႈ။ ယူႇတီႈတပ်ႉသိုၵ်းလွႆ TNLA ႁေႃႈလိုပ်ႈသိုၵ်းၶၢင် KIA တီႈတပ်ႉႁူမ်ႇလူမ်ႈသိုၵ်းၶၢင် တပ်ႉမႁႃႇမၢႆ 4 ပႃးတႂ်ႈတပ်ႉၵွင်မၢႆ 8 ငဝ်းငုၼ်းတိူင်းသိုၵ်းပွတ်းၸၢၼ်း သိုၵ်းၶၢင်မိူင်းတႆးပွတ်းႁွင်ႇ တႃႇသွင်တပ်ႉ ႁႂ်ႈၶၢႆႉတပ်ႉပၼ်ၶဝ်ၼႆ လႆႈႁူႉၼင်ႇၼႆၶႃႈဢေႃႈ။ ၸွမ်းၼင်ႇၵူၼ်းပိုၼ်ႉတီႈမိူင်းမေႃႇၵေႃႉၼိုင်ႈလၢတ်ႈဝႃႈ ၵဵတ်ႉလၢၼ်ႇမိူင်းမေႃႇၼႆႉ မိူဝ်ႈၼၼ်ႉပဵၼ်ၵဵတ်ႉလၢၼ်ႇသိုၵ်းမၢၼ်ႈၶဝ်ၶႃႈဢေႃႈၼၼ်ႉ။ တီႈၼႂ်းပီ 2023 ၼၼ်ႉ သိုၵ်းၶၢင်တႄႇထူဝ်းသိုၵ်းၶဝ်ႈတိုၵ်းသိမ်းလႆႈသေ ထိုင်မႃးၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် မွၵ်ႈ 9 မူင်းၼႆႉ သိုၵ်းလွႆၶဝ်ဢဝ်ဢဵၼ်ႁႅင်းတင်းၼမ်သေ မႃးႁေႃႈလိုပ်ႈ ႁႂ်ႈၶၢႆႉပၼ်ၶဝ်တႃႇသွင်တပ်ႉၶႃႈဢေႃႈ။ မိူၼ်တင်ႈၸႂ်ႁႃတၢင်းၽိတ်းၵၼ်ၵူၺ်းၶႃႈလႄႈၼႆ လၢတ်ႈၼင်ႇၼႆ။ သိုပ်ႇထႅင်ႈၵေႃႈ တီႈၼႂ်းလၢႆလၢႆဝၼ်းၼႆႉ လုၵ်ႈၸုမ်း FPNCC ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ ဝႃႈၼႆသေတႃႉၵေႃႈ ယၢမ်းလဵဝ် လွင်ႈဢၼ်သိုၵ်းလွႆႁဵတ်းၽိတ်းပိူင်ဢူၺ်းလီ ပူၼ်ႉပႅၼ်ၶဝ်ႈၼႃႈလိၼ်သိုၵ်းၶၢင်ထႅင်ႈၼႆႉ မိူၼ်တင်ႈၸႂ်ႁႃတၢင်းၽိတ်းၵၼ်။ ၽွင်းမိူဝ်ႈသိုၵ်းၶၢင်သႂ်ႇၸႂ်သႂ်ႇႁႅင်းသေ တိုၵ်းသိုၵ်းမၢၼ်ႈယူႇၼႆႉ လွင်ႈၼႆႉဢမ်ႇထုၵ်ႇလီပဵၼ်။ တီႈတႄႉမၼ်း ၶဝ်သွင်ၸုမ်းလီႁူမ်ႈၵၼ်သေ တိုၵ်းလိုပ်ႈပႅတ်ႈသိုၵ်းမၢၼ်ႈၼႆ လႅင်ႈၶၢဝ်ႇသိုပ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ တႄႇဢဝ်ႁူဝ်ပီ 2025 မႃး တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႆႉ သိုၵ်းလွႆႁေႃႈလိုပ်ႈသိုၵ်းၶၢင် ႁႂ်ႈၶၢႆႉတပ်ႉပၼ်ၶဝ် တီႈၼႂ်းၸႄႈဝဵင်းၵူတ်ႉၶၢႆၼၼ်ႉ မီးၵႂႃႇ 10 တီႈယဝ်ႉ။ တပ်ႉၸိူဝ်းၼၼ်ႉၵေႃႈ သိုၵ်းလွႆၶဝ်ၵုမ်းၵမ်တင်ႈတပ်ႉဝႆႉသဝ်းယူႇ တေႃႇထိုင်ယၢမ်းလဵဝ်သေ ၵမ်းၼႆႉၵေႃႈ ၶႂ်ႈၶိုၼ်းမႃးသိမ်းဢဝ်တပ်ႉထႅင်ႈ တႃႇသွင်တပ်ႉၼႆ လႆႈႁူႉထႅင်ႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈသိုၵ်းၸၢဝ်းၶိူဝ်း မိူၼ်ၼင်ႇ သိုၵ်းတႆး SSPP သိုၵ်းၵူဝ်းၵၢင်ႉ MNDAA သိုၵ်းၶၢင် KIA လႄႈ သိုၵ်းလွႆ TNLA ႁိမ်ၼႃႈလိၼ် ၶဵင်ႈၶႅင်ၵၢၼ်သိုၵ်းၵၼ်ယူႇ ၼႂ်းမိူင်းတႆးပွတ်းႁွင်ႇၼႆႉ ၵူဝ်ပဵၼ်မႃးပၢင်တိုၵ်းၵူၺ်းယဝ်ႉၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ မႆႈၸႂ်ဝႆႉၼင်ႇၼႆ။ မိူၼ်ၼင်ႇ ဢူးၵျေႃႇသၢၼ်ႇ ၽူႈထတ်းသၢင်ၵၢၼ်မိူင်းလႄႈၵၢၼ်သိုၵ်းၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ သိုၵ်းၸၢဝ်းၶိူဝ်း ဢၼ်ပဵၼ်ပၼ်ႁႃၵၼ်ယူႇ ၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉ တင်းသီႇၸုမ်းၼႆႉ ပဵၼ်ဢူၺ်းလီ ပဵၼ်လုၵ်ႈၸုမ်း FPNCC ၼင်ႇၵၼ်တင်းမူတ်းယဝ်ႉ။ ထုၵ်ႇလီဢုပ်ႇၵုမ်ငူပ်ႉငီႉၵၼ် ႁႂ်ႈပွင်ႇၸႂ်ၵၼ်ဝႆးတီႈသုတ်းၶႃႈဢေႃႈ။ ပေႃးပဵၼ်လွင်ႈတီႈလိၼ်မႃးၼႆ သင်ၸုမ်းယိပ်းၵွင်ႈၵၢင်ႇၼင်ႇၵၼ်ၵူၺ်း ဢုပ်ႇၵုမ်ၵၼ် ဢမ်ႇၶဝ်ႈပႃးၵူၼ်းပိုၼ်ႉတီႈ ၶဝ်ႈဢုပ်ႇၵုမ်ၸိုင် တိုၼ်းတေၸၢင်ႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ယဝ်ႉ။ ယွၼ်ႉၼၼ် ထုၵ်ႇလီၽိတ်ႈမွၵ်ႇပႃး ပေႃႈႁႆႈမႄႈၼႃး ၵူၼ်းဝၢၼ်ႈၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်းၸိူဝ်းၼႆႉ ၶဝ်ႈႁူမ်ႈ ပေႃးၼပ်ႉထိုဝ်ၵၼ်ၵွၼ်ႇ ၸွင်ႇၸၢင်ႈမီးလွင်ႈဢွင်ႇမၢၼ်။ ပေႃးၵုမ်ႇဢဝ်တၢင်းဝူၼ်ႉၵႅပ်ႈ တၢင်းဝူၼ်ႉဢၢႆႈတိုဝ်ႉဢၢႆႈတၼ်ၵူၺ်းတႄႉ တေဢမ်ႇၸၢင်ႈ တေၸၢင်ႈပဵၼ်မႃးလွင်ႈႁၢႆႉႁႅင်းလိူဝ်ၼႆႉၼႆ သိုပ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ယင်းသိုပ်ႇလၢတ်ႈထႅင်ႈဝႃႈ သင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပၵ်းသဝ်းယူႇၼႂ်းမိူင်းတႆးပွတ်းႁွင်ႇ ဢမ်ႇမီးလွင်ႈႁူမ်ႈမိုဝ်းၵၼ်ၸိုင် ပိုၼ်ႉတီႈဝၢၼ်ႈဝဵင်း ဢၼ်မီးတီႈၼိူဝ်သဵၼ်ႈတၢင်းလူင် ပျီႇထွင်ႇၸု ၸိူဝ်းဢၼ်သိမ်းလႆႈတီႈၼႂ်းပၢင်တိုၵ်း 1027 ၼၼ်ႉ သိုၵ်းမၢၼ်ႈတေၸၢင်ႈၶိုၼ်းတိုၵ်းသိမ်းဢဝ်လႆႈငၢႆႈငႅမ်ႈ။ ယွၼ်ႉၼၼ် ၼင်ႇပဵၼ်ဢူၺ်းလီလုၵ်ႈၸုမ်း FPNCC ၼင်ႇၵၼ်သေ ထုၵ်ႇလီဢုပ်ႇၵုမ်ငူပ်ႉငီႉၵၼ်ဝႆးဝႆးၼႆ တိုၵ်းသူၼ်းဝႆႉပႃးၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းတဢၢင်းႁေႃႈလိုပ်ႈသိုၵ်းၶၢင် ႁႂ်ႈၶၢႆႉတပ်ႉပၼ်ၶဝ်ထႅင်ႈၼၼ်ႉၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ၸုမ်းဢူၺ်းလီ FPNCC ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉၼႆၶႃႈဢေႃႈ။ ၵႅမ်ႁူဝ်ပဝ်ႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO KIA ၸွမ်သိုၵ်းလူင်ၵုၼ်မေႃႇ ဢွၼ်ႁူဝ်ၽူႈၶဝ်ႈၸုမ်း KIO လၢႆလၢႆၵေႃႉသေလႄႈ ဢွၵ်ႇၶၢဝ်းတၢင်းၵႂႃႇဝဵင်းပၢင်သၢင်း မိူဝ်ႈႁၢင်လိူၼ်ထူၼ်ႈ 4 ၼႆႉသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်းၸုမ်းဢူၺ်းလီ ၽူႈၶဝ်ႈၸုမ်း FPNCC တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ UWSA မိူဝ်ႈလိူၼ်ထူၼ်ႈ 5 ဝူင်ႈဢွၼ်တၢင်းသုတ်းၼႆႉၼႆၶႃႈဢေႃႈ။ ယူႇတီႈၽူႈလဵပ်ႈႁဵၼ်းၵၢၼ်မိူင်းလႄႈတင်းၵၢၼ်သိုၵ်း ဢူးၵျေႃႇသၢၼ်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းၸုမ်းဢူၺ်းလီတႃႇႁူၵ်းၸုမ်းၼႆႉတႄႉ ပဵၼ်ၽႂ်ၸဝ်ႈလႂ်ဢွၼ်ႁူဝ်သေ ၶိုၼ်ႈပၢင်ၵုမ်ဢၼ်ဝႃႈၼၼ်ႉ ဢမ်ႇလႆႈႁူႉလီလီ။ ၵူၺ်းလႆႈႁူႉဝႃႈ ၸုမ်းဢူၺ်းလီၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်ၼႆၵူၺ်း။ ယဝ်ႉၵေႃႈ လႆႈႁူႉမႃးထႅင်ႈဝႃႈ ၶဝ်မီးၵၢၼ်ႁူပ်ႉထူပ်းဢုပ်ႇဢူဝ်းၵၼ် ၸုမ်းတေႃႇၸုမ်းပႃးထႅင်ႈၼႆၶႃႈဢေႃႈ လၢတ်ႈၼင်ႇၼႆ။ ယူႇတီႈၽူႈဢဝ်ၶၢဝ်ႇၵေႃႉၼိုင်ႈၵေႃႈ ယိုၼ်ယၼ်လၢတ်ႈဝႃႈ လွင်ႈဝႃႈ ၵႅမ်ႁူဝ်ပဝ်ႈသိုၵ်းၶၢင် ၵႂႃႇပၢင်သၢင်းသေ ႁူပ်ႉထူပ်းၸုမ်းဢူၺ်းလီၼၼ်ႉ မၢၼ်ႇမႅၼ်ႈယူႇၶႃႈဢေႃႈ။ သိုၵ်းတဢၢင်းလႄႈ သိုၵ်းတႆး SSPP ၶဝ်ၸိူဝ်းၼႆႉၵေႃႈ ႁူပ်ႉထူပ်းၵၼ်ယူႇၶႃႈ။ ဝၢႆးသေ ၵႅမ်ႁူဝ်ပဝ်ႈသိုၵ်းၶၢင်ၶဝ် ဢွၵ်ႇၶၢဝ်းတၢင်းၵႂႃႇ ဢုပ်ႇဢူဝ်းၵၢၼ်မိူင်းၵၢၼ်သိုၵ်း တီႈဝဵင်းပၢင်သၢင်းယဝ်ႉသေ ပွၵ်ႈမႃးၶိုၼ်းၼၼ်ႉၵေႃႈ မီးၵူၼ်းမိူင်းၸၢဝ်းၶိူဝ်းၶၢင်ၶဝ် မႃးပႂ်ႉႁပ်ႉတွၼ်ႈ ထႅဝ်ၵႃး ပေႃးၶပ်ႉယႂ်ႇၵၼ်ၵႂႃႇၶႃႈဢေႃႈ လၢတ်ႈဝႆႉၼင်ႇၼႆ။ လိူဝ်ၼၼ်ႉ ဢူးၵျေႃႇသၢၼ်ႇ သိုပ်ႇလၢတ်ႈထႅင်ႈဝႃႈ ဢၼ်လွင်ႈယႂ်ႇတႄႉ လုၵ်ႈၸုမ်း FPNCC ၶဝ် ဢုပ်ႇၵုမ်ၼႆႉ တေဢုပ်ႇၵုမ်လွင်ႈၵၢၼ်မိူင်းၵၢၼ်သိုၵ်း လွင်ႈၼႃႈတီႈသွၼ်ႉၵၼ် ၸိူဝ်းၼႆႉၶႃႈဢေႃႈ။ ၵွပ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ၸုမ်းဢူၺ်းလီၶဝ် မိူၼ်ၼင်ႇ သိုၵ်းၶၢင် သိုၵ်းတဢၢင်း သိုၵ်းၵူဝ်းၵၢင်ႉ ယဝ်ႉၵေႃႈ သိုၵ်းၶၢင်ၶဝ်ၸိူဝ်းၼႆႉ ၵႆႉမီးလွင်ႈၽိတ်းမေႃး ပေႃႉထုပ်ႉၵၼ်ယူႇၶိူဝ်းယဝ်ႉလႄႈ လွင်ႈၶဝ်ဢုပ်ႇဢူဝ်းၵၼ်ၼႆႉ ၸွင်ႇတေမီးလွင်ႈတူၵ်းလူင်းလႆႈၸႂ်ၵၼ်သင် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း လၢတ်ႈၼင်ႇၼႆ။ သိုပ်ႇလၢတ်ႈဝႃႈ ဢိင်ၼိူဝ်ငဝ်းလၢႆး ၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉသေလႄႈ ယူႇတီႈသိုၵ်းတႆး SSPP/SSA ယဝ်ႉၵေႃႈ သိုၵ်းၶၢင် ယဝ်ႉၵေႃႈ သိုၵ်းတဢၢင်း ထုၵ်ႇလီႁူမ်ႈၵၼ် တူင်ႉၼိုင်ၶဝ်ႈဢွၵ်ႇၵၼ်လီလီ။ မိူၼ်ၼင်ႇ သိုၵ်းၶၢင်လႄႈတင်း သိုၵ်းတဢၢင်းၵေႃႈ ၵႆႉမီးပၼ်ႁႃၵၼ်လႄႈ ထုၵ်ႇလီဢဝ်လၢႆးတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇ ႁႂ်ႈဝႆးတီႈသုတ်း ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸုမ်းဢူၺ်းလီ FPNCC ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ UWSA ၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇ ၵဵဝ်ႇၵပ်းလွင်ႈပၢင်တိုၵ်း သိုၵ်းယၢင်း လေႃႇတိုၵ်းသိမ်းတပ်ႉတႃႈလေႇ သိုၵ်းမၢၼ်ႈတၢႆၵဝ်ႈၵေႃႉ သိမ်းလႆႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်းတင်းၼမ် ၼႆၶႃႈဢေႃႈ။ ယူႇတီႈသိုၵ်းယၢင်း KNLA KNDO လႆႈႁူမ်ႈၵၼ်သေ ၶိုၼ်ႈတိုၵ်းသိမ်းဢဝ် တပ်ႉပၢင်သဝ်းတႃႈလႄႇ ဢၼ်မီးဝႆႉတီႈႁိမ်းလႅၼ်လိၼ်ထႆးမၢၼ်ႈ သိုၵ်းမၢၼ်ႈတၢႆၵဝ်ႈၵေႃႉ ပႃးၶုၼ်သိုၵ်းလူင်ၵေႃႉၼိုင်ႈသေယဝ်ႉၵေႃႈ သိမ်းလႆႈပႃး ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၸိူဝ်းၼႆႉတင်းၼမ်သေ ၵႅမ်ၽူႈၵွၼ်းတပ်ႉ ဢၼ်ပၢႆႈလွတ်ႈၵႂႃႇၼၼ်ႉၵေႃႈ တိုၵ်ႉၸွမ်းၺွပ်းတူဝ်ဝႆႉယူႇၼႆ ၶၢဝ်ႇငဝ်းငုၼ်း KNU သိုၵ်းယၢင်းၽိူၵ်ႇ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ တီႈၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 တွၼ်ႈယၢမ်းၵၢင်ၼႂ် 7 မူင်းၼၼ်ႉ ၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈတင်း တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းၽိူၵ်ႇ ၶိုၼ်ႈသိမ်းဢဝ်တပ်ႉၵွင်လူင် အမတ 311 ဢၼ်ပၵ်းဝႆႉတီႈတႂ်ႈၺႃႇၵျူဝ်းတႃႈလႄႇ ၸႄႈတွၼ်ႈၽႃႉဢၢၼ်ႇ ဢၼ်တိတ်းၸပ်းလႅၼ်လိၼ်ထႆးမၢၼ်ႈ ၼႂ်းၼႃႈလိၼ်သိုၵ်းယၢင်းၽိူၵ်ႇ ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉ ၼႆၶႃႈဢေႃႈ။ ၽွင်းမိူဝ်ႈတိုၵ်းသိမ်းပၢင်သဝ်းၼၼ်ႉ လုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈ လူႉတၢႆၵဝ်ႈၵေႃႉ တီႈၼႂ်းၼၼ်ႉ ပႃးတင်းၶုၼ်သိုၵ်းလူင်ၼိုင်ႈၵေႃႉ ဢၼ်ၵႅမ်ၽူႈၵွၼ်းတပ်ႉ ၶလယ 24 လုၵ်ႉတီႈတပ်ႉၵွင်လူင် လႆႈပၢႆႈလွတ်ႈၵႂႃႇၼၼ်ႉၵေႃႈ ယၢမ်းလဵဝ် တပ်ႉသိုၵ်းလုၵ်ႉၽိုၼ်ႉၶဝ် တင်းတိုၵ်ႉလိုပ်ႈလမ်းၸွမ်းတီႉၺွပ်းယူႇ လႆႈႁူႉပႃးၼင်ႇၼႆ။ မိူၼ်ၼင်ႇပၢင်သဝ်းတႃႈလႄႇ ဢၼ်သိုၵ်းယၢင်းၽိူၵ်ႇ ၶိုၼ်ႈသိမ်းဢဝ်ၼႆႉတႄႉၵေႃႈ ပဵၼ်ပၢင်သဝ်းသိုၵ်းမၢၼ်ႈ တႄႇၶဝ်ႈပၵ်းဝႆႉ ၸဵမ်မိူဝ်ႈပီ 1986 ၼၼ်ႉသေလႄႈ ၽွင်းယၢမ်းမိူဝ်ႈၶဝ်တႄႇၵေႃႇသၢင်ႈတပ်ႉၼႆႉ ၵူၼ်းဝၢၼ်ႈဢၼ်မီးႁိမ်းႁွမ်းၼၼ်ႉ တႃႇတေၵႂႃႇမႃးႁဵတ်းၵၢၼ်ၵေႃႈ ဢမ်ႇမီးလွင်ႈလွတ်ႈလႅဝ်းသင်သေလႄႈ လႆႈလူႉသုမ်းသုၼ်ႇလႆႈၶႂၢင်ႉ တႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉတင်းၼမ်။ ယူႇတီႈၽၢႆႇငဝ်းငုၼ်းသိုၵ်းယၢင်းၽိူၵ်ႇ လၢတ်ႈဝႃႈ မၢင်ဝၢၼ်ႈၸိူဝ်းယူႇႁိမ်းႁွမ်းၸိူဝ်းၼႆႉ ဢမ်ႇၸၢင်ႈႁဵတ်းၼႃႈၵၢၼ်တၢင်းငၢၼ်း ႁႃၵိၼ်လဵင်ႉတွင်ႉလႄႈ ၸင်ႇလႆႈၶိုၼ်ႈသိမ်းဢဝ် ၼႆၶႃႈဢေႃႈ။ မိူၼ်ၼင်ႇတွၼ်ႈၼႂ်းယၢမ်းၵၢင်ၼႂ် တီႈၼႂ်းဝၼ်းထီႉ 13 ၼၼ်ႉ တပ်ႉသိုၵ်းယၢင်းၽိူၵ်ႇၶဝ်ၵေႃႈ တႄႇလေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈမေႃႇပူဝ်းၵေး ဢၼ်ယၢၼ်ၵႆၵၼ်တင်းလႅၼ်လိၼ်ထႆးမၢၼ်ႈ 1 လၵ်းၼၼ်ႉထႅင်ႈသေလႄႈ တီႈၼၼ်ႈၵေႃႈ ႁဵတ်းႁႂ်ႈၵူၼ်းမိူင်းတီႈၼႂ်းပိုၼ်ႉတီႈ မွၵ်ႈ 414 ၵေႃႉ လႆႈဢွၼ်ၵၼ်ငိူင်ႉပၢႆႈ ၶဝ်ႈသွၼ်ႈႁႃတၢင်းၽၢႆႇမိူင်းထႆးဝႆႉယူႇ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းယၢင်းၽိူၵ်ႇၼၼ်ႉၶႃႈ။ သိုပ်ႇတူၺ်းထႅင်ႈ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇ 181 ပွၵ်ႈလႄႈ ၵူၼ်းမိူင်းလူႉတၢႆ 182 ၵေႃႉ ႁူမ်ႈပႃးလုၵ်ႈဢွၼ်ႇ ဢႃႇယုပႆႇတဵမ် 18 ပီ 34 ၵေႃႉ ၼႆၶႃႈဢေႃႈ။ ၽွင်းမိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းယူႇၼႆႉ တီႈၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 4 ပီ 2025 ထိုင်ဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 ၶၢဝ်းတၢင်းလိူၼ်ပၢႆၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ႁူမ်ႈသဵင်ႈတေမီး 181 ပွၵ်ႈသေလႄႈ ၵူၼ်းပိုၼ်ႉတီႈလူႉတၢႆယွၼ်ႉမၢၵ်ႇႁိူဝ်းမိၼ်သိုၵ်းမၢၼ်ႈမီး 182 ၵေႃႉ ႁူမ်ႈပႃးလုၵ်ႈဢွၼ်ႇ ဢႃႇယုပႆႇတဵမ် 18 ပီ တႃႇ 34 ၵေႃႉၼႆ ၸုမ်းၵဵပ်းၶေႃႈမုၼ်းသုၼ်ႇလႆႈသုၼ်ႇပဵၼ်ၵူၼ်း ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသေ ၼွၵ်ႈလိူဝ်မီးၵူၼ်းလူႉတၢႆၼမ်ယဝ်ႉ ၵူၼ်းဢၼ်လႆႈတၢင်းမၢတ်ႇၸဵပ်းၵေႃႈမီးထိုင် 298 ၵေႃႉသေလႄႈ ၼႂ်းၵူၼ်းဢၼ်ၸဵပ်းမၢတ်ႇၼၼ်ႉ လုၵ်ႈဢွၼ်ႇဢၼ်ပႆႇတဵမ်ဢႃႇယု 18 သမ်ႉတေမီးယူႇ 76 ၵေႃႉ။ လွင်ႈဢၼ်ႁိူဝ်းမိၼ်သိုၵ်းမၢၼ်ႈပွႆႇမၢၵ်ႇသေ ႁၢႆႉႁႅင်းသုတ်းတႄႉၵေႃႈ တီႈၼႂ်းဝၼ်းထီႉ 12 လိူၼ်ထူၼ်ႈ 5 ၼၼ်ႉၼႆ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းႁဵၼ်းဝၢၼ်ႈဢူဝ်းတဵင်ႇတုၼ်း ၸႄႈဝဵင်းတီႇပႄးယိၼ်း တိူင်းၸႄႈၵႅင်းသေလႄႈ မိူဝ်ႈၽွင်းၼၼ်ႉ မေႃသွၼ်ယိင်းလူႉတၢႆသွင်ၵေႃႉ လုၵ်ႈဢွၼ်ႇႁဵၼ်းလူႉတၢႆ 22 ၵေႃႉလႄႈ ဢၼ်မၢတ်ႇၸဵပ်းၵေႃႈမီးထႅင်ႈတင်းၼမ်မိူၼ်ၵၼ်ၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 5 ယၢမ်း ၵၢင်ၼႂ် 10 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇႁႅင်းယႂ်ႇ ၼမ်ႉၼၵ်း 500 ပွင်ႇ တႃႇသွင်လုၵ်ႈ တူၵ်းသႂ်ႇတီႈဝၢၼ်ႈၵဝ်ႇ ထုၼ်းယႃႉဝူၺ်ႇ ၸႄႈဝဵင်းယတေႉတွင်ႇ မိူင်းရၶႅင်ႇႁေလႄႈ တီႈၼၼ်ႈၵေႃႈ လုၵ်ႈဢွၼ်ႇလဵၵ်ႉလႄႈ မႄႈလုၵ်ႈဢွၼ်ႇၵူၼ်းမိူင်း လႆႈလူႉတၢႆၵႂႃႇ 13 ၵေႃႉ။ သိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶဝ်ႈတီႈၼႂ်းမူႇဝၢၼ်ႈၵူၼ်းသေလႄႈ ယင်းဢဝ်ၾႆးၸုတ်ႇၽဝ်ပႃးႁိူၼ်းၵူၼ်းမိူင်းလႄႈ ၶႃႈတၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်သေ တီႈၼၼ်ႈၵေႃႈ ႁူမ်ႈတင်းသဵင်ႈ ၵူၼ်းမိူင်းလူႉတၢႆယူႇ 169 ၵေႃႉ။ ၼႂ်းၼၼ်ႉ လုၵ်ႈဢွၼ်ႇ 7 လိူၼ်လႄႈ လုၵ်ႈဢွၼ်ႇဢႃႇယုပႆႇတဵမ် 18 ၶဝ်ႈပႃးယူႇ 36 ၵေႃႉၼႆ ၼႂ်းလိၵ်ႈပိုၼ်ၽၢဝ်ႇပႃးဝႆႉၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ လွင်ႈဢၼ်သိုၵ်းမၢၼ်ႈၶဝ်ၶႃႈႁႅမ်ၵူၼ်းမိူင်း ပဵၼ်ၵေႃပဵၼ်ၵွင်သမ်ႉ တေမီးယူႇပႅတ်ႇပွၵ်ႈသေလႄႈ မိူၼ်ၼင်ႇၼႂ်းဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ဝၼ်း တဵင်ႈ 12 မူင်းၼၼ်ႉ လုၵ်ႈသိုၵ်းမၢၼ်ႈၶဝ်ႈသွၵ်ႈတဝ်တီႈဝၢၼ်ႈလႄႇမႃႉ ၸႄႈဝဵင်းၵၢၼ်ႉၵေႃး တိူင်းမၵူၺ်းႁေလႄႈ ႁႅမ်တၢႆပႅတ်ႈၵူၼ်းဝၢၼ်ႈ 11 ၵေႃႉ တီႉၺွပ်းမတ်ႉၵႂႃႇထႅင်ႈတႃႇပႅတ်ႇၵေႃႉၼႆၶႃႈဢေႃႈ။ သိုၵ်းမၢၼ်ႈၶဝ်ၼႆႉ ႁဵတ်းၽိတ်းၶေႃႈပိုၼ်ၽၢဝ်ႇ ၵိုတ်းတိုၵ်းသေ ႁႅမ်ၵူၼ်းမိူင်းတၢႆပဵၼ်ၵေႃပဵၼ်ၵွင် ပူၼ်ႉပႅၼ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းႁၢဝ်ႈႁႅင်း။ ယွၼ်ႉၼၼ် ႁၼ်ထိုင်ဢီးလူၵူၼ်းၼင်ႇၵၼ်သေ တုၵ်းယွၼ်းႁႂ်ႈၸၢတ်ႈၸိုင်ႈလုမ်ႈၾႃႉလႄႈ တူင်ႇဝူင်းၵူႈမိူင်းမိူင်း ဢဝ်လိူင်ႈပၼ်တၢမ်ႇသိုၵ်းမၢၼ်ႈပၼ်ၼႆ တိုၵ်းသူၼ်းပိုၼ်ၽၢဝ်ႇဝႆႉပႃးၼင်ႇၼႆၶႃႈဢေႃႈ။ ၶၢဝ်ႇႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။